မႂ်ႇသုင်ၶႃႈ ပေႃႈမႄႈပီႈၼွင်ႉ ႁဝ်းၶဝ် ၵူႈၸဝ်ႈၵူႈတူၼ်ၵူႈပႃး ပေႃႈမႄႈပီႈၼွင်ႉ FC ၶွင်ၶႃႈႁဝ်း ၼႂ်းမိူင်းတႆးပွတ်းပိုၼ်ႉ တီႈယူႇၸမ်ယူႇၵႆ ၵူႈဢွင်ႈတီႈၼႆႉၶႃႈၼေႃႈ။ ၼႂ်းဝၼ်းမိူဝ်ႈၼႆႉၵေႃႈ မႃးႁူပ်ႉထူပ်းၵၼ်တင်းၶႃႈ ထႅင်ႈၵမ်းၼိုင်ႈ ၸွင်ႈၶၢဝ်ႇ ၶိုၵ်ႉတွၼ်းၵူႈလွင်ႈၼၼ်ႉၼႆႉၶႃႈၼေႃႈ။ ဝၼ်းမိူဝ်ႈၼႆႉၵေႃႈ ၶႃႈႁဝ်းၸၢႆးဝၼ်း ၸင်ႇတေလႆႈမီးႁူဝ်ၶေႃႈၶၢဝ်ႇငၢဝ်း ၵဵဝ်ႇၵပ်းလူၺ်ႈလွင်ႈငဝ်းလၢႆးၼွၵ်ႈမိူင်းၼႆႉၶႃႈၼေႃႈ၊ ၶၢဝ်ႇသၢၼ်ဝၢၼ်ႈမိူင်း တီႈတၢင်းမိူင်းဢမေႇရိၵၢၼ်ႇ လႄႈ ဢီႇရၢၼ်း ၼၼ်ႉၵေႃႈ တီႈၼႂ်းပွတ်းတႃဝၼ်းဢွၵ်ႇၵၢင်ၼၼ်ႉ လႆႈပဵၼ်ပၢင်သုၵ်းယုင်ႈ လႄႈ တိုၵ်းၵၼ်ယူႇ လုၵ်ႉပဵၼ်ၾႆးၵၼ်ယူႇ ၼႂ်းယၢမ်းၽွင်းမိူဝ်ႈလဵဝ်ၼႆႉၶႃႈၼေႃႈ။ ၵဵဝ်ႇၵပ်းလူၺ်ႈလွင်ႈ ၼႂ်းၼမ်ႉပၢင်ႇလၢႆႇ ၸွင်ႈၶႅပ်ႈထလေးႁေႃးမုတ်ႉၼၼ်ႉၼႆႉၶႃႈၼေႃႈ။ ဝၼ်းမိူဝ်ႈၼႆႉၵေႃႈ မႅၼ်ႈယူႇၼႂ်းဝၼ်းထီႉ 25 လိူၼ်ထူၼ်ႈ 8 2026 ၼၼ်ႉၼႆႉၶႃႈၼေႃႈ။ ၶႃႈႁဝ်းတေလႆႈမႃးတေႃႇတႆႇ ပိုၼ်ၽၢဝ်ႇၽၢၵ်ႇတွၼ်ႈထိုင် ပေႃႈမႄႈပီႈၼွင်ႉၶဝ် ၼႂ်းဝၼ်းၼႆႉၵေႃႈ မႅၼ်ႈယူႇၼႂ်းဝၼ်းဢင်းၵၢၼ်းၼႆႉၶႃႈၼေႃႈ။ ၼၼ်ႉၵေႃႈ တေလႆႈမီးႁူဝ်ၶေႃႈၶၢဝ်ႇငၢဝ်း ဢိတ်းဢွၼ်ႇ ပွတ်းတွၼ်ႈၼိုင်ႈ ၵဵဝ်ႇၵပ်းလွင်ႈၶၢဝ်ႇသၢၼ်ဝၢၼ်ႈမိူင်း ငဝ်းလၢႆးၼွၵ်ႈမိူင်းၼၼ်ႉၼႆႉၶႃႈၼေႃႈ။ မိူဝ်ႈလဵဝ်ၼႆႉ ၶႃႈၵေႃႈ တေလႆႈဢဝ်ၶေႃႈၶၢဝ်ႇ ၵဵဝ်ႇၵပ်းလွင်ႈငဝ်းလၢႆးဢီႇရၢၼ်း တီႈဢၼ်ယူႇၼႂ်းၸွင်ႈၶႅပ်ႈထလေးႁေႃးမုတ်ႉၼၼ်ႉၼႆႉၶႃႈၼေႃႈ။ တေႃႈလဵဝ်ၼႆႉ ၵွင်တပ်ႉဢဵၼ်ႁႅင်းဢီႇရၢၼ်းၼႆႉ လႆႈမီးၵၢၼ် မႃးလၢတ်ႈထိုင် ၼၼ်ႉၵေႃႈ ပိုၼ်ၽၢဝ်ႇထိုင် ႁွင်ႉဝႃႈ ပၼ်ၾၢင်ႉထိုင် ၵူႈမိူင်းမိူင်းၼႆႉၶႃႈၼေႃႈ တီႈဢၼ်ၶႂ်ႈၸွႆႈ တီႈဢၼ်ၶႂ်ႈၶဝ်ႈမႃးႁူမ်ႈမိုဝ်းၵၼ်တင်းဢမေႇရိၵၢၼ်ႇသေ တတ်းၶၢတ်ႇ ၸတ်းၵၢၼ်ပဵၼ်ပၢႆးမၢၵ်ႈမီးၶွင်မိူင်းဢီႇရၢၼ်းၼၼ်ႉၼႆ သတိဝႆႉၼႆၶႃႈဝႃႈၼေႃႈ။ ၽၢႆႇတၢင်းၵွင်တပ်ႉဢဵၼ်ႁႅင်းဢမေႇရိၵၢၼ်ႇတႄႉ လႆႈမႃးလၢတ်ႈ ၽၢႆႇတၢင်းၵွင်တပ်ႉဢဵၼ်ႁႅင်းဢီႇရၢၼ်းတႄႉ လႆႈမႃးလၢတ်ႈပၼ်ၾၢင်ႉထိုင် ၸိူင်ႉၼင်ႇၼႆၶႃႈၼေႃႈ။ လူၺ်ႈလွင်ႈၼႂ်းပၢင်ႇလၢႆႇၸွင်ႈၶႅပ်ႈထလေးႁေႃးမုတ်ႉၼႆႉ တီႈဢၼ်ယူႇၼႂ်းၼႃႈတီႈၶဵတ်ႇၵုမ်းၵမ်ၶွင်မိူင်းဢီႇရၢၼ်း တီႈၼႂ်းၽၢႆႇၼမ်ႉ တီႈႁိူဝ်းဢၼ်လႅၼ်ႈၵႂႃႇလႅၼ်ႈမႃး တီႈၼႂ်းၶဵတ်ႇၵုမ်းၵမ်ၶွင်ၼႂ်းၼမ်ႉပၢင်ႇလၢႆႇၸွင်ႈၶႅပ်ႈထလေးႁေႃးမုတ်ႉၼၼ်ႉ ၵွင်တပ်ႉဢဵၼ်ႁႅင်းဢီႇရၢၼ်းၼႆႉ လႆႈၵုမ်းၵမ်ဝႆႉယူႇၼၼ်ႉၼႆ လူၺ်ႈလွင်ႈႁိူဝ်းတီႈလႅၼ်ႈၵႂႃႇလႅၼ်ႈမႃးၼၼ်ႉၼႆ ၵမ်းၼႆႉ ဢီႇရၢၼ်းၼၼ်ႉၵေႃႈ ၵွင်တပ်ႉဢဵၼ်ႁႅင်းဢီႇရၢၼ်းၼႆႉ လႆႈမႃးလၢတ်ႈထိုင် လူၺ်ႈလွင်ႈဝႃႈ ပၼ်ၶေႃႈမၵ်းမၼ်ႈတႅတ်ႈၶၢတ်ႇၶႃႈ ဢမ်ႇလၢတ်ႈၼမ်။ ႁိူဝ်းလမ်းလႂ် ၶႂ်ႈမႃးၵေႃႈမႃးလႆႈ ၶႂ်ႈၽၢၼ်ႇၵေႃႈၽၢၼ်ႇလႆႈ တႄႇဢမ်ႇဢႃႇမၶၢမ်ႇ လူၺ်ႈလွင်ႈတၢင်းလွတ်ႈၽေး။ ၼိုင်ႈပဵၼ်ႁိူဝ်းၶွင်မိူင်းဢမေႇရိၵၢၼ်ႇၸိူဝ်းၼႆႉ ၼိုင်ႈပဵၼ်ႁိူဝ်းဢၼ်ၶဝ်ဝူၼ်ႉဝႃႈပဵၼ်ၽူႈၶဵၼ်ၶဝ်ၼၼ်ႉ ၶဝ်တေဢမ်ႇပွႆႇဝႆႉၶႃႈ။ ႁိူဝ်းလမ်းလႂ်ၶႂ်ႈဢဝ် ၶႂ်ႈလႅၼ်ႈမႃးၵေႃႈလႅၼ်ႈ ၶႂ်ႈၽၢၼ်ႇမႃးၵေႃႈၽၢၼ်ႇ ဢမ်ႇဝႃႈတေပဵၼ်ႁိူဝ်းတၢင်ႇၼမ်ႉမၼ်းၵေႃႈယဝ်ႉ ဢမ်ႇဝႃႈတေပဵၼ်ႁိူဝ်းတၢင်ႇၵုၼ်ႇ ၵူႈၸိူဝ်ႉၵူႈမဵဝ်းၶႃႈၼေႃႈ တီႈဢၼ်တေတေႃႉၶဝ်ႈတေႃႉဢွၵ်ႇ တီႈဢၼ်တေလႅၼ်ႈၽၢၼ်ႇတၢင်းမႄႈၼမ်ႉၶွင်ၸွင်ႈၶႅပ်ႈထလေးႁေႃးမုတ်ႉ တီႈဢၼ်မႂ်း ၵွင်တပ်ႉဢဵၼ်ႁႅင်းဢီႇရၢၼ်းၵုမ်းၵမ်ယူႇၼၼ်ႉၼႆ လူၺ်ႈလွင်ႈႁိူဝ်းလမ်းၼႆၵေႃႈယဝ်ႉ ၵမ်းၼႆႉ ၽၢႆႇတၢင်းဢဵၼ်ႁႅင်းၵွင်တပ်ႉ ဢၼ်ၽူႈမီးၸၼ်ႉဢၼ်ယႂ်ႇတီႈသုတ်းၼႂ်းမိူင်းဢီႇရၢၼ်းၼႆႉၵေႃႈ လႆႈမီးၵၢၼ်သင်ႇ ၶေႃႈတီႈသင်ႇလူင်းၵႂႃႇပႃႈတႂ်ႈ တီႈဢၼ်ပႂ်ႉတူၺ်းထိုင်ၵုမ်းၵမ်ယူႇၼႂ်းၼမ်ႉပၢင်ႇလၢႆႇၸွင်ႈၶႅပ်ႈထလေးႁေႃးမုတ်ႉၼၼ်ႉဝႃႈ ႁိူဝ်းလမ်းလႂ်ၵေႃႈယဝ်ႉ လႅၼ်ႈမႃးၼႆႉ တွင်ႈၸႅတ်ႈတူၺ်းၸိုဝ်ႈမၼ်း ၵူႈလမ်းလမ်း ၵူတ်ႇထတ်း ၵူႈလမ်းလမ်း ပေႃးဝႃႈဢမ်ႇမႅၼ်ႈလွၵ်းလၢႆးမၼ်းၼႆ ႁႂ်ႈၺွပ်းႁိူဝ်းလမ်းၼၼ်ႉဝႆႉၵမ်းလဵဝ် ဢမ်ႇပၼ်ၽၢၼ်ႇ ၺွပ်းတင်းႁိူဝ်း ၺွပ်းတင်းၵူၼ်း ၶႃႈၼေႃႈ။ ပေႃးဝႃႈၺွပ်းတင်းႁိူဝ်း ၺွပ်းတင်းၵူၼ်းၼႆ ၵူႈၸိူဝ်ႉၵူႈလွင်ႈ ဢမ်ႇဝႃႈပဵၼ်ႁိူဝ်းတၢင်ႇမၢၵ်ႇမႆႉမၢၵ်ႇတွၵ်ႇ ဢမ်ႇဝႃႈပဵၼ်ႁိူဝ်းတၢင်ႇၼမ်ႉမၼ်း ဢမ်ႇဝႃႈပဵၼ်ႁိူဝ်းတၢင်ႇၵူၼ်း ဢမ်ႇဝႃႈပဵၼ်ႁိူဝ်းတၢင်ႇၵုၼ်ႇ ၵူႈၸိူဝ်ႉၵူႈမဵဝ်း ပေႃးဝႃႈၶိုၼ်ႈၸိုဝ်ႈဝႃႈႁိူဝ်းလမ်းလဵၵ်ႉ လမ်းလဵၵ်ႉၵေႃႈ လမ်းယႂ်ႇၵေႃႈ ၶိုၼ်ႈၸိုဝ်ႈဝႃႈႁိူဝ်းဢၼ်တေလႅၼ်ႈၽၢၼ်ႇမႃးတၢင်း ၼမ်ႉပၢင်ႇလၢႆႇၸွင်ႈၶႅပ်ႈထလေးႁေႃးမုတ်ႉ ဢၼ်မီးၵွင်တပ်ႉဢီႇရၢၼ်းၵုမ်းၵမ်ယူႇၼၼ်ႉၼႆ ႁႂ်ႈၸႅတ်ႈၵူႈလမ်း ၵူတ်ႇထတ်းၵူႈလမ်း ဢမ်ႇပၼ်လွတ်ႈႁႂ်ႈလမ်း ဝႃႈႁိူဝ်းလမ်းလဵၵ်ႉလမ်းယႂ်ႇၶႃႈၼႃႇ။ ၵမ်းၼႆႉ ဢီႇရၢၼ်းၼႆႉၵေႃႈ မႃးလၢတ်ႈလူၺ်ႈလွင်ႈပိုၼ်ၽၢဝ်ႇၾၢင်ႉထိုင် ၵူႈမိူင်းမိူင်းထႅင်ႈ ဢဝ်တႄႉ ႁဵတ်းတႄႉ ဢမ်ႇလၢတ်ႈလဵၼ်ႈၼႆၶႃႈၼေႃႈ။ ပေႃးလၢတ်ႈလႄႈ ဢမ်ႇယုမ်ႇၵေႃႈ ၸၢမ်းတူၺ်း ဝႃႈၼင်ႇၼႆၶႃႈၼႃႇ။ ဢီႇရၢၼ်းၼႆႉ လႆႈမႃးလၢတ်ႈၸိူင်ႉၼႆ လူၺ်ႈလွင်ႈၽၢႆႇၼႂ်းၶၢဝ်းတၢင်း ပူၼ်ႉမႃးပီသွင်ပီၼႆႉ တီႈဢၼ်ပဵၼ်ၶၢဝ်းၶိဝ်းဝူင်ႈဝၢင်ႈ ဢၼ်ဢမေႇရိၵၢၼ်ႇလႄႈ ဢီႇရၢၼ်း လႆႈပဵၼ်ပၢင်တိုၵ်း သုၵ်ႉယုင်ႈၵၼ် ပတ်ႉၵၼ် လေႃႇတိုၵ်းၵၼ်ယူႇ တီႈပူၼ်ႉမႃးၼႆႉ ဢီႇရၢၼ်းၼႆႉၵေႃႈ ၵမ်းၼႆႉ လႆႈမီးၵၢၼ်ဝၢႆးသေဝႃႈ ၶေႃႈတူၵ်းလူင်းၵၼ်ၼၼ်ႉ လႆႈမူတ်းဢသၢၵ်ႈၵႂႃႇ။ ဢမ်ႇႁူႉဝႃႈ တၢင်းၼႃႈၼႆႉ ၽၢႆႇတၢင်းဢမေႇရိၵၢၼ်ႇၼႆႉ တေၽွမ်ႉထူဝ်းၼႃႈသိုၵ်း လေႃႇတိုၵ်းပတ်ႉထႅင်ႈမိူဝ်ႈလႂ် ႁဵတ်းႁႂ်ႈႁိူဝ်းဢၼ်လႅၼ်ႈယူႇၼႂ်းၼမ်ႉပၢင်ႇလၢႆႇ တီႈဢၼ်ၶဝ်ႈမႃးၼႂ်းၼမ်ႉပၢင်ႇလၢႆႇ ထလေးဢႃႇရၢပ်ႇၼၼ်ႉၶႃႈၼေႃႈ ပၢင်ႇလၢႆႇဢႃႇရၢပ်ႇၼၼ်ႉ လူၺ်ႈလွင်ႈႁိူဝ်းလူင်သွင်လမ်း ယဝ်ႉၵေႃႈမီးၵွင်တပ်ႉဢဵၼ်ႁႅင်းၽၢႆႇတိုၵ်းၼိူဝ်ၵၢင်ႁၢဝ် ႁိူဝ်းမိၼ်တိုၵ်းၵူႈမဵဝ်း ၼပ်ႉပဵၼ်ႁူဝ်ပၢၵ်ႇ 200 လမ်း မၼ်းတၢင်ႇႁိူဝ်းမႃးလွမ်ႉႁွပ်ႈဝႆႉယူႇၼၼ်ႉၼႆ မၼ်းၵေႃႈႁဵတ်းႁႂ်ႈၽၢႆႇတၢင်းဢီႇရၢၼ်းၼႆႉ ယူႇတဵတ်ႈတဵတ်ႈယဵၼ်ယဵၼ်ဢမ်ႇလႆႈ။ ၽၢႆႇတၢင်းဢီႇရၢၼ်းၼႆႉၵေႃႈ ထိုင်တေလႆႈမီးၵၢၼ်တဵမ်ဢဵၼ်ႁႅင်း ၼိုင်ႈပုၼ်ႈၼႆႉ မိူဝ်ႈတၢင်းၼႆႉ တဵမ်ဝႆႉၼိုင်ႈပုၼ်ႈၼႆႉ ၵမ်းၼႆႉတဵမ်မႃးပဵၼ်သွင်ထိုင်သၢမ်ပုၼ်ႈ။ ႁဝ်းဝႃႈပုင်ႇတႅၵ်ႈမၼ်းၵေႃႈ ၶီႇပၼႃးဝုတ်ႉၼႆႉ တဵမ်ၵၢမ်ႇလႆႈတႃႇမွၵ်ႈ 100 လုၵ်ႈၼႆႉ ၵမ်းၼႆႉတဵမ်မွၵ်ႈ 200 လုၵ်ႈ။ ဢမ်ႇဝႃႈၽၢႆႇတၢင်းၵွင်တပ်ႉဢဵၼ်ႁႅင်းႁိူဝ်း ဢမ်ႇဝႃႈၽၢႆႇတၢင်းၵွင်တပ်ႉၼိူဝ်လိၼ် ဢမ်ႇဝႃႈၽၢႆႇတၢင်းၵွင်တပ်ႉတိုၵ်း ၽၢႆႇတိုၵ်းၼိူဝ်ၵၢင်ႁၢဝ် ဢမ်ႇဝႃႈပဵၼ်ၶီႇပၼႃးဝုတ်ႉ တီႈဢၼ်ယိုဝ်းလႆႈၵႆ 100 လၵ်းမႆႇထလေးၼၼ်ႉၼႆ တဵမ်ၽွမ်ႉဝႆႉၵူႈၸိူဝ်ႉၵူႈမဵဝ်းၶႃႈ။ ပေႃးလၢတ်ႈလူၺ်ႈလွင်ႈဢမ်ႇထွမ်ႇၼႆ ဢမ်ႇသူၼ်ၸႂ်ၼႃႈၼႆ။ ၵဝ်ၶႃႈမိူင်းဢီႇရၢၼ်းၵေႃႈ မီးဢဵၼ်ႁႅင်းၼႃႇသိုၵ်း ၵဝ်တေထူဝ်း ပၢတ်ႇၸူးလေႃႇတိုၵ်းၵမ်းလဵဝ်။ မိူင်းလႂ်ၵေႃႈယဝ်ႉ တီႈဢၼ်ၶဝ်ႈၵႂႃႇႁူမ်ႈမိုဝ်းၵၼ်ႁေ တင်းဢမေႇရိၵၢၼ်ႇၼၼ်ႉ မႃးၵူတ်းတဵင် မႃးၶီႇၼဵၵ်းတဵၵ်းတဵင်ႁဵမ်ၵႃႈ တတ်းၶၢတ်ႇပၢႆးပၢႆးမၢၵ်ႈမီးၶွင်မိူင်းဢီႇရၢၼ်းၼႆႉ ဢီႇရၢၼ်းၼႆႉၵေႃႈတေဢမ်ႇယွမ်း။ ဢီႇရၢၼ်းၼႆႉ လႆႈမႃးပၼ်ၽၢင်ႉထိုင်ၵူႈမိူင်းမိူင်းၼၼ်ႉဝႃႈ ပႂ်ႉတူၺ်း တေတွပ်ႇတႅၼ်းလႄႈ ပတ်ႉထလူမ်ႇၶဝ်ႈၵႂႃႇမိူင်းၼၼ်ႉ ဢမ်ႇၵူဝ်ၽႂ်ၼႃႈၼႆ။ လူၺ်ႈလွင်ႈဢီႇရၢၼ်းၼႆႉၵေႃႈ ဢဵၼ်ႁႅင်းၵွင်တပ်ႉယႂ်ႇႁၢဝ်ႈႁႅင်းၶႃႈၼေႃႈ။ ၵမ်းၼႆႉ ဢၼ်ပဵၼ်လူၺ်ႈလွင်ႈၼမ်ႉပၢင်ႇလၢႆႇ ၸွင်ႈၶႅပ်ႈထလေးႁေႃးမုတ်ႉၼႆႉ ပေႃးဝႃႈလႆႈမီးပဵၼ်ပၢင်တိုၵ်းၵၼ်တင်းဢမေႇရိၵၢၼ်ႇထႅင်ႈၵမ်းၼိုင်ႈ ဢမ်ႇၼၼ်ၵေႃႈ ၺႃးၼႂ်းၵွင်တပ်ႉဢဵၼ်ႁႅင်းဢီႇရၢၼ်း ၼႂ်းမိူင်းဢီႇရၢၼ်းၼႆႉ ၺႃးတတ်းၶၢတ်ႇလူၺ်ႈလွင်ႈပၢႆးမၢၵ်ႈမီးၼမ်ၼႃႇ ဢႃႇလႃႇပူၼ်ႉတီႈမၼ်းၼႆႉၵေႃႈ ဢီႇရၢၼ်းၼႆႉၵေႃႈ လႆႈမႃးလၢတ်ႈထိုင်လႄႈ ပိုၼ်ၽၢဝ်ႇထႅင်ႈဝႃႈ ပႂ်ႉတူၺ်း ပေႃးဝႃႈပဵၼ်ၸိူင်ႉၼၼ်မႃးတႄႉတႄႉၼႆ ၼမ်ႉမၼ်းတီႈဢၼ်လုၵ်ႉၵႂႃႇမိူင်းဢီႇရၢၼ်းႁဝ်းၼႆႉ ဢွၵ်ႇၵႂႃႇမိူင်းၼႂ်းမိူင်းၼႆႉ ဢမ်ႇဝႃႈပဵၼ်ယွတ်ႇလဵဝ်ၵေႃႈယဝ်ႉ တေဢမ်ႇပၼ်ဢွၵ်ႇၵႂႃႇ ၼႂ်းၽႅၼ်ႇလိၼ်ၸိုင်ႈမိူင်းဢီႇရၢၼ်းႁဝ်းၼႆႉ ၼႂ်းၶဵတ်ႇၵုမ်းၵမ်ၶွင်ဢီႇရၢၼ်းႁဝ်း တေဢမ်ႇပၼ်ပူၼ်ႉဢွၵ်ႇၵႂႃႇလႆႈ။ ဢမ်ႇဝႃႈပဵၼ်တွမ်ႇလဵဝ်ၵေႃႈယဝ်ႉ မဵတ်ႉလဵဝ်ၵေႃႈယဝ်ႉ တဝ်ႈလဵဝ်ၵေႃႈယဝ်ႉ ပုင်းလဵဝ်ၵေႃႈယဝ်ႉ ဢမ်ႇပၼ်ဢွၵ်ႇ။ ၵွပ်ႈလူၺ်ႈလွင်ႈ ပေႃးဝႃႈပၢင်တိုၵ်းတင်းဢမေႇရိၵၢၼ်ႇလႄႈဢီႇရၢၼ်း မၼ်းၵေႃႈငဝ်းလၢႆးၼႂ်းပၢင်ႇလၢႆႇၼမ်ႉၸွင်ႈၶႅပ်ႈထလေးႁေႃးမုတ်ႉၼႆႉ တီႈလႆႈမီးပဵၼ်ပၢင်သုၵ်ႉယုင်ႈ လႄႈတိုၵ်းၵဝ်းၵၼ်ယူႇၼႂ်းယၢမ်းၽွင်းလဵဝ်ၼႆႉ မၼ်းၵေႃႈတေၵႂႃႇသူင်ႇၽွၼ်းၸႃႉလူင်မၼ်းၵူႈမိူင်းမိူင်း သူင်ႇၽွၼ်းၸႃႉလူင်မၼ်းတီႈဢၼ်တွင်ႈၸႂ်ႉၼမ်ႉမၼ်းလူတ်ႉၼမ်ႉမၼ်းၵႃး ဢမ်ႇဝႃႈပဵၼ်မိူင်းလႂ်ၵေႃႈယဝ်ႉ ၼႂ်းၵမ်ႇၽႃႇ ဢမ်ႇဝႃႈပဵၼ်ၼႂ်းၽင်ႇဢႃႇသီႇယၢၼ်ႇ 10 မိူင်းၵေႃႈယဝ်ႉ ဢမ်ႇဝႃႈပဵၼ်ၼႂ်းၽင်ႇသူၼ်းတႃဝၼ်းတူၵ်း ႁိုဝ်ဝႃႈၽင်ႇယူးရူပ်ႉၵႃႈလႂ်ၵေႃႈယဝ်ႉ ၼႂ်းၵမ်ႇၽႃႇၼႆႉ မၼ်းတေႁဵတ်းႁႂ်ႈလႆႈႁပ်ႉၽွၼ်းၸႃႉလူင်မၼ်း။ ၵွပ်ႈပိူဝ်ႈဝႃႈ မေႃႇၼမ်ႉမၼ်းလႄႈ ၼမ်ႉမၼ်းဢၼ်တေၶဝ်ႈ ဢၼ်တေလႆမႃးတီႈသုတ်း ယႂ်ႇတီႈသုတ်းၼၼ်ႉၵေႃႈ ပဵၼ်မိူင်းဢီႇရၢၼ်း။ ပေႃးဝႃႈဢီႇရၢၼ်းပိၵ်ႉၵၼ်ႈပႅတ်ႈ ဢမ်ႇပၼ်သူင်ႇဢွၵ်ႇႁႂ်ႈဢိတ်းၼႆၵေႃႈ မၼ်းတေႁဵတ်းႁႂ်ႈၼမ်ႉမၼ်းလူတ်ႉၼမ်ႉမၼ်းၵႃးၼႆႉ ၶိုၼ်ႈၵႃႈၶိုၼ်ႈ တေလႆႈယၢပ်ႇၽိုတ်ႇတုၵ်ႉၵၼ် ၵူႈဢွင်ႈတီႈ ၵူႈဝၢၼ်ႈၵူႈမိူင်းၶႃႈၼႃႈ။ လူၺ်ႈလွင်ႈငဝ်းလၢႆးၶၢဝ်ႇသၢၼ်ဝၢၼ်ႈမိူင်း တီႈဢၼ်ၵဵဝ်ႇၵပ်းလူၺ်ႈလွင်ႈတၢင်းဢမေႇရိၵၢၼ်ႇလႄႈဢီႇရၢၼ်း တီႈဢၼ်ၵဵဝ်ႇၵပ်းလူၺ်ႈလွင်ႈတၢင်းမိူင်းဢီႇရၢၼ်း ၼၼ်ႉၵေႃႈ ၼမ်ႉထလေးၸွင်ႈၶႅပ်ႈႁေႃးမုတ်ႉၼႆႉ လူဝ်ႇလႆႈႁူႉ လူဝ်ႇလႆႈတိတ်းတၢမ်းၶႃႈၼေႃႈ။ မၼ်းပဵၼ်ၶၢဝ်ႇသၢၼ်ဝၢၼ်ႈမိူင်း တီႈဢၼ် ၵႃႈပၢၼ်ယၢမ်းၽွင်းမိူဝ်ႈလဵဝ် ၼႂ်းသူဝ်ႇသျႄႇမီႇတီႇယႃႇ မၼ်းၵႂႃႇၵႆ ၵႂၢင်ႈၽႆးသၢၼ် ထိုင်တီႈၵူႈတီႈၵူႈဢွင်ႈတီႈ။ လူၺ်ႈလွင်ႈၶႃႈႁဝ်း ၼႂ်းဝၼ်းမိူဝ်ႈၼႆႉၵေႃႈ ၸၢႆးဝၼ်း သူင်ႇၶၢဝ်ႇၵူႈတွၼ်ႈၵူႈလွင်ႈၼၼ်ႉ တေဢဝ်လႆႈမႃးလၢတ်ႈပဵၼ်ၽႃႇသႃႇ ပဵၼ်ၽႃႇသႃႇၵႂၢမ်းတႆးႁဝ်းၼၼ်ႉသေ လႆႈမႃးတေႃႇတႆႇၽၢၵ်ႇတွၼ်ႈထိုင် ပေႃႈမႄႈပီႈၼွင်ႉၶဝ်ၼၼ်ႉၼႆ ၶႃႈႁဝ်းၵေႃႈ လႆႈႁႃႁူဝ်ၶေႃႈၶၢဝ်ႇ လႆႈတႅမ်ႈႁူဝ်ၶေႃႈၶၢဝ်ႇ လႆႈဝူၼ်ႉမီးထတ်းသၢင်ႁူဝ်ၶေႃႈၶၢဝ်ႇ ၵဵဝ်ႇၵပ်းလွင်ႈငဝ်းလၢႆးၼွၵ်ႈမိူင်း ဢၼ်မႂ်ႇမႂ်ႇ ၶၢဝ်ႇမႂ်ႇမႂ်ႇၼၼ်ႉသေ ၸင်ႇတေလႆႈမႃးတေႃႇတႆႇပိုၼ်ၽၢဝ်ႇ ပၼ်ပေႃႈမႄႈပီႈၼွင်ႉႁဝ်းၶဝ် ၼင်ႇႁိုဝ်ၵူႈၸဝ်ႈၵူႈတူၼ်ၵူႈပႃး ၼႂ်းမိူင်းတႆးပွတ်းပိုၼ်ႉႁဝ်းၶဝ်ၼၼ်ႉ ပေႃးလႆႈထွမ်ႇလႆႈငိၼ်း ပေႃးလႆႈႁူႉလႆႈႁၼ် လႆႈတၢမ်းၶၢဝ်ႇသၢၼ်ဝၢၼ်ႈမိူင်း ၶိုၵ်ႉတွၼ်းယၢမ်းတၼ်းၼၼ်ႉၼႆ ၶႃႈႁဝ်းၵေႃႈလႆႈမႃး ပိၼ်ႇပဵၼ်ၽႃႇသႃႇၵႂၢမ်းတႆးႁဝ်းသေ လၢတ်ႈၼႄတေႃႇတႆႇပိုၼ်ၽၢဝ်ႇပၼ်ၼႆၶႃႈၼေႃႈ။ ၵဵဝ်ႇၵပ်းလွင်ႈငဝ်းလၢႆးၼွၵ်ႈမိူင်းၼႆၶႃႈၼေႃႈ။ မီးၶၢဝ်ႇမႂ်ႇမႂ်ႇၸိူင်ႉႁိုဝ်ၼႆ ၶႃႈႁဝ်းၵေႃႈတေၵႂႃႇဢပ်ႉတဵတ်ႉ ၼၼ်ႉၵေႃႈတေၵႂႃႇတၢင်ႇလူင်းပၼ်ၼႂ်းၶွင်ယူႇထုပ်ႉၶွင်ၶႃႈႁဝ်း ၸၢႆးဝၼ်း သူင်ႇၶၢဝ်ႇၵူႈတွၼ်ႈၵူႈလွင်ႈၼၼ်ႉၼမ်ၼမ်ၼႆၶႃႈၼေႃႈ။ တွၼ်ႈတႃႇဝၼ်းမိူဝ်ႈၼႆႉၵေႃႈ ၶႃႈႁဝ်း ယိၼ်းၸူမ်းပေႃႈမႄႈပီႈၼွင်ႉႁဝ်းၶဝ်ယႂ်ႇၼမ် ၵူႈၸဝ်ႈၵူႈတူၼ်ၵူႈပႃး တီႈၶဝ်ႈမႃးပၼ်ဢဵၼ်ပၼ်ႁႅင်းၶႃႈႁဝ်း ၼႂ်းၶွင်ၶၢဝ်ႇၵူႈတွၼ်ႈၵူႈလွင်ႈၼၼ်ႉၼႆၶႃႈၼေႃႈ။ ယႃႇလိုမ်းၶဝ်ႈၵႂႃႇ ၵူတ်းလၢႆႉ ၵူတ်းသျႄး ၵူတ်းတိတ်းတၢမ်းပၼ် ၼႆၶႃႈၼေႃႈ။ ၼင်ႇႁိုဝ် ၶႃႈၵေႃႈပဵၼ်ၵူၼ်းတီႈႁဵတ်းၶလိပ်ႉ ႁိုဝ်ႁဵတ်းဝီႇတီႇဢူဝ်ႇ ၵူၼ်းတီႈတၢင်ႇၶလိပ်ႉ တၢင်ႇဝီႇတီႇဢူဝ်ႇ လူင်းၵႂႃႇပၼ်ၶွင်ယူႇထုပ်ႉ ႁႂ်ႈပေႃႈမႄႈပီႈၼွင်ႉၶဝ်ၼၼ်ႉ ၶႃႈၵေႃႈတေမီးႁႅင်းဢူၵ်းႁႅင်းၸႂ် ပီႈပီႈၼွင်ႉၼွင်ႉၶဝ် ၵူႈၸဝ်ႈၵူႈပႃးၵူႈဢူင် တီႈၵေႃႈတေလႆႈတိတ်းတၢမ်းၶၢဝ်ႇသၢၼ်ဝၢၼ်ႈမိူင်း တီႈပဵၼ်လူၺ်ႈလွင်ႈၽႃႇသႃႇပိူၼ်ႈ ၵႂၢမ်းပိူၼ်ႈၼၼ်ႉၼႆ ၵမ်းၼႆႉ ၶႃႈၵေႃႈလႆႈမႃးပဵၼ်တေႃႇတႆး လႄႈပဵၼ်ၵႂၢမ်းတႆးႁဝ်းသေ ပွင်ႇလႅင်းၸႅင်ႈထိုင် ပေႃႈမႄႈပီႈၼွင်ႉၶဝ် ၼႂ်းမိူင်းတႆးပွတ်းပိုၼ်ႉ ၵူႈၸဝ်ႈၵူႈတူၼ်ၵူႈပႃးၼႆ တွၼ်ႈတႃႇဝၼ်းမိူဝ်ႈၼႆႉၵေႃႈ ၶႃႈၵေႃႈယိၼ်းၸူမ်း ၶွပ်ႈၸႂ်ယႂ်ႇၼမ်ၶႃႈၼေႃႈ တီႈၶဝ်ႈမႃးပၼ်ႁႅင်းၶႃႈႁဝ်း။ ယူႇလီၵိၼ်ဝၢၼ် ၵတ်းယဵၼ်ၶျၢမ်းသႃႇ ၵူႈၸဝ်ႈၵူႈတူၼ်ၵူႈပႃးၶႃႈၼေႃႈ ပေႃႈမႄႈပီႈၼွင်ႉၶဝ် ၵူႈၸဝ်ႈၵူႈပႃး မႂ်ႇသုင်ၶႃႈ။ တွၼ်ႈတႃႇဝၼ်းမိူဝ်ႈၼႆႉၵေႃႈ မီးၼင်ႇၼႆၶႃႈၼေႃႈ ႁူဝ်ၶေႃႈၶၢဝ်ႇ ဢိတ်းဢွၼ်ႇ ပွတ်းတွၼ်ႈၼိုင်ႈ ၵဵဝ်ႇၵပ်းလွင်ႈၶၢဝ်ႇသၢၼ်ဝၢၼ်ႈမိူင်း ငဝ်းလၢႆးၼွၵ်ႈမိူင်းၼၼ်ႉၼႃႇၶႃႈၼေႃႈ။ မႂ်ႇသုင်ၶႃႈ။